ဢေႃႈၶႃႈ မႂ်ႇသုင်ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ဢဝ်ၽၢင်ႁၢင်ႈတၢင်းႁၢင်ႈလီ ဝဵင်းမိူင်းလႃးၼႆၶႃႈၼႃႇ။ ဝဵင်းမိူင်းတၢင်းဢွၵ်ႇၶုမ်ၼႆၶႃႈၼေႃႈ တီႈၵူႈၵေႃႉႁူႉၸၵ်းၵၼ် ယၢမ်ႈႁၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈယၢမ်ႈမိူဝ်းလႄႇ မၢင်ၵေႃႉၵေႃႈဢမ်ႇယၢမ်ႈမိူဝ်းလႄႇၼႆၶႃႈၼႃႇ။ ပဵၼ်သိုၵ်းၸၢဝ်းၶိူဝ်းၽွမ်ႉႁူမ်ႈၼႆၶႃႈၼႃႇ ၸၢဝ်းၶိူဝ်းၼႂ်းမိူင်းတႆးၼႆၶႃႈၼႃႇၼေႃႈ။ ၵေႃႈၽွမ်ႉႁူမ်ႈၵၼ်သေ ၵေႃႈတင်ႈတပ်ႉသိုၵ်းမႃး ယဝ်ႉၵေႃႈ ယူႇမႃးလွတ်ႈလွတ်ႈလႅဝ်းလႅဝ်း ၶဝ်တင်းလၢႆသိပ်းပီယဝ်ႉၼႆၶႃႈၼႃႇ ၵူႈၵေႃႉၼေႃႈ။ မၢင်ၵေႃႉၵေႃႈတေယၢမ်ႈႁွတ်ႈထႅဝ်ယဝ်ႉ မၢင်ၵေႃႉၵေႃႈတေပႆႇယၢမ်ႈႁွတ်ႈထႅဝ်ၼႆၶႃႈၼႃႇ။ မီးလၢႆလၢႆၸၢဝ်းၶိူဝ်းယူႇႁူမ်ႈၵၼ်ၼႆၶႃႈၼႃႇ။ ပဵၼ်ဝဵင်းမႃး ပဵၼ်ဝဵင်းဢၼ်ႁၢင်ႈလီ တီႈၼိုင်ႈၼႂ်းမိူင်းတႆးၼႆၶႃႈၼႃႇ။ ယဝ်ႉၵေႃႈလွတ်ႈလႅဝ်းသဝ်းၶေႃၼႆၶႃႈၼႃႇ ဢုပ်ႉပိူင်ႇၽွင်းငမ်းတူဝ်ၵဝ်ႇၼႆၶႃႈၼႃႇ။ လႆႈဝႃႈသိုၵ်းမိူင်းလႃး ဢမ်ႇၼၼ်ၵေႃႈတပ်ႉသိုၵ်းမိူင်းလႃးၼႆႉ ၶဝ်လႆႈၵူႈမူႇၵူႈၸုမ်းၶႃႈၼႃႇ။ ဢမ်ႇပဵၼ်ၽေးတေႃႇၸုမ်းလႂ် ဢမ်ႇပဵၼ်ၶဵၼ်တေႃႇၸုမ်းလႂ်ၼႆၶႃႈၼႃႇ။ ၼႆႉလႆႈဝႃႈၶိုၵ်ႉတွၼ်းၶိုၼ်ႈယႂ်ႇမၢၵ်ႈမီးၼႆၶႃႈၼႃႇ။ ၽူႈဢွၼ်ႁူဝ်ၵေႃႈၵတ်ႉ မီးၼမ်ႉၵတ်ႉၼႆၶႃႈၼႃႇ။ မိူဝ်ႈပူၼ်ႉမႃးၵေႃႈၸဝ်ႈၸၢႆးလိုၼ်းၶႃႈၼေႃႈ။ မိူဝ်ႈလဵဝ်ၵေႃႈပဵၼ်လုၵ်ႈၸၢႆးၸဝ်ႈၸၢႆးလိုၼ်းၶႃႈ။ ၵေႃႈၼႆၶႃႈၼေႃႈ ၽၢင်ႁၢင်ႈလီ ႁိူၼ်းတႅၵ်ႈဢုပ်ႇတႅၵ်ႈဝႃးလၢႆၸၼ်ႉ တိုၵ်ႉႁဵတ်းမႂ်ႇၵေႃႈမီးၼႆၶႃႈၼႃႇ။ မီးၵႂၢင်းႁိူဝ်းဝိၼ် မီးၵႂၢင်းပူၼ်ႇလုင်း မီးၸေးလၢႆလၢႆၸေးလၢႆလၢႆမဵဝ်းၶႃႈၼႃႇ။ လႆႈဝႃႈပႅၵ်ႇပိူင်ႈတင်းမိူင်းတႆးဢၼ်တီႈႁဝ်းယူႇဝႆႉတႄႉတႄႉၶႃႈၼႆၶႃႈၼေႃႈ။ ပဵၼ်ဝဵင်းလွတ်ႈလႅဝ်းသဝ်းၶေႃ မၢၵ်ႈမီးၶိုၼ်ႈယႂ်ႇႁင်းၶဝ် လူတ်ႉၵႃးၵႂႃႇမႃး ၾႆးၾႃႉတဵမ်ထူၼ်ႈၼႆၶႃႈၼႃႇ။ လႆႈဝႃႈၶိုၵ်ႉၶႅမ်ႉတႄႉတႄႉၶႃႈၼေႃႈ။ ဝဵင်းသိုဝ်ႇလိုဝ်း ဢမ်ႇၼၼ်ၵေႃႈဝဵင်းမိူင်းလႃးၼႆၶႃႈၼႃႇ။ မိူၼ်ၼင်ႇတီႈႁၼ်ၼႆၶႃႈ ၵၢင်ဝၼ်းၵၢင်ၶိုၼ်းၼႆၶႃႈၼႃႇ ၾႆးၾႃႉ 24 ၸူဝ်ႈမူင်းၼႆၶႃႈၼႃႇ ဢူႈၵေႃႉၼေႃႈ။ သင်ဝႃႈၽႂ်ၶႂ်ႈဢႅဝ်ႇလႄႇ မိူဝ်းလႄႇႁွတ်ႈထိုင်ၼႆၵေႃႈ လႆႈဝႃႈၵုသူဝ်ႇၵၢမ်ႇယႂ်ႇတႄႉတႄႉၼႆၶႃႈၼႃႇ။ ၼႆၶႃႈ ၼမ်ႉလိၼ်ႁိၼ်ပႃ တဵမ်ထူၼ်ႈၼႆၶႃႈၼေႃႈ။